မႂ်ႇသုင်ၶႃႈ။ ၼၢင်းလဝ်း ၸိုဝ်ႈသဵင်ယႂ်ႇ ၸၢဝ်းၶႅမ်ႇပူဝ်းတီးယႃး ထုၵ်ႇၺႃးတီႉၺွပ်းဢဝ်တၢင်းၽိတ်း ဝၢႆးလင်သေ မၼ်းၼၢင်းလၢတ်ႈလွင်ႈ ငဝ်းလၢႆးပၼ်ႁႃပတိၶၢတ်ႈ ဝူင်ႈၵၢင်လႅၼ်လိၼ်ထႆး ၶႅမ်ႇပူဝ်းတီးယႃး မိူဝ်ႈပူၼ်ႉမႃးၼၼ်ႉ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈပွႆႇပၼ်တူဝ်မၼ်းၼၢင်းယဝ်ႉ။ မၼ်းၼၢင်းၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၶျဵၼ်းသရေႇရူတ်ႉ ဢမ်ႇၼၼ်ၵေႃႈ လၢပ်ႉလီးယႃး ပဵၼ်ဢိၼ်ႇၾူႇဢႅၼ်ႇသိူဝ်ႇၶႃႈ ပဵၼ်ၵူၼ်းၸိုဝ်ႈသဵင်ယႂ်ႇလိုဝ်းလင် မႄႈၵႃႉဢွၼ်ႇလၢႆးၼေႃႈ ၶၢႆၶိူင်ႈႁဵတ်းႁၢင်ႈ ၶိူင်ႈမုၼ်ႈလုမ်းလႃး ၽိဝ်ၼိူဝ်ႉၽိဝ်ၼင် ဝႃႈသင်ဝႃႈၸိူဝ်းၼႆႉၶႃႈ။ မၼ်းၼၢင်းထုၵ်ႇၺႃးတီႉၺွပ်းၵုမ်းတူဝ် မိူဝ်ႈၵၢင်ၼႂ်ၸဝ်ႉ ဝၼ်းထီႉ 14 လိူၼ်ထူၼ်ႈ 8 ပီ 2025 တီႈပူၼ်ႉမႃးၼၼ်ႉ။ တၢင်းၾၢႆႇလုမ်းတႅပ်းတတ်းတြႃး တီႈၸႄႈတွၼ်ႈၵၼ်းတၢၼ်းၼႆႉၵေႃႈ လႆႈတႅပ်းတတ်းသေၵေႃႈ ပၼ်တူတ်ႈတၢမ်ႇမၼ်းၼၢင်းတူၵ်းၶွၵ်ႈ 2 ပီ။ ၵူၺ်းၵႃႈ ဢၼ်မၼ်းၼၢင်းတူၵ်းၶွၵ်ႈတႄႉၵေႃႈ 6 လိူၼ်ပၢႆ 9 ဝၼ်း ဝၢႆးလင်သေ မီးၵူၼ်းၵႂႃႇဢႃႇမၶၢမ်ႇႁပ်ႉႁွင်းပၼ်သေ ပွႆႇတူဝ်မၼ်းၼၢင်းဢွၵ်ႇမႃးၼႆၶႃႈဢေႃႈ။ မၼ်းၼၢင်းၼႆႉ ထုၵ်ႇၺႃးတီႉၺွပ်းၵုမ်းတူဝ် ဝၢႆးလင်သေ ၸႂ်ႉထွႆႈၵႂၢမ်း လၢတ်ႈၵဵဝ်ႇလူၺ်ႈလွင်ႈပၼ်ႁႃပတိၶၢတ်ႈ ဝူင်ႈၵၢင်လႅၼ်လိၼ်ထႆး ၶႅမ်ႇပူဝ်းတီးယႃး မိူဝ်ႈၽွင်းတီႈပိူၼ်ႈမီးလွင်ႈပိုတ်ႇတိုၵ်းၵၼ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ လိူဝ်သေၼၼ်ႉၵေႃႈ ၸႂ်ႉတိုဝ်းၶူဝ်းၶွင်ဢၼ်လုၵ်ႉတီႈမိူင်းထႆးမႃးၼႆၶႃႈဝႃႈ သေၵေႃႈ ၺႃးတီႉၺွပ်းၵႂႃႇၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းတီႈၶွၵ်ႈၶင်ၶဝ်ၵေႃႈလၢတ်ႈဝႃႈ ၸင်ႇႁႃႁူႉဝၢႆးသေတီႉၺွပ်းမၼ်းၼၢင်းမႃး 1 ဝူင်ႈ ဝႃႈမၼ်းၼၢင်းၼၼ်ႉပႃးတွင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈမၼ်းၼၢင်းၼႆႉၵေႃႈ မီးၵူၼ်းပၼ်တၢင်းႁၼ်ထိုင်တင်းၼမ်တင်းလၢႆၶႃႈၼႃႇ။ မၼ်းၼၢင်းၼႆႉ ၸိုဝ်ႈသဵင်ယႂ်ႇလိုဝ်းလင်မႃးမိူဝ်ႈလႂ်လႃႇၼႆ မိူဝ်ႈတႄႇတႄႇမၼ်းၼႆႉၼေႃႈ မၼ်းၼၢင်းၵေႃႈ ၼုင်ႈတင်းသိူဝ်ႈၶူဝ်းသိုၵ်းႁေ တိုဝ်းတင်း ၶႅပ်းတိၼ်သူၼ်ႈသုင်သေၵေႃႈ ၵႂႃႇတီႈၼႂ်းတပ်ႉပၢင်သဝ်းသိုၵ်း ဢဝ်တၢင်းၵိၼ်တၢင်းယမ်ႉ ဢဝ်ငိုၼ်း ဝႃႈသင်ဝႃႈၸိူင်ႉၼႆ ၵႂႃႇၸႅၵ်ႇ ၵႂႃႇမႅင်ႇ ၵႂႃႇတွၼ်ႈ ၵႂႃႇပၼ်ႁႅင်း ၵေႃႉသိုၵ်းၵေႃႉႁၢၼ် ႁဵတ်းၼႆၵေႃႈၼႆၼႃႇ။ တင်းၽူဝ်မၼ်းၼၢင်း ၽူဝ်မၼ်းၼၢင်းၵေႃႈ လႅပ်ႈတေပဵၼ်ၶႃႈႁၢပ်ႇၵၢၼ်ၶုၼ် ႁဵတ်းၸိူင်ႉၼႆၼႆႉ ပေႃးယဝ်ႉၵေႃႈ ၵႂႃႇတိူင်ႇၵၢဝ်ႇယွၼ်းသူး မိူၼ်ၼင်ႇဝႃႈ ပဵၼ်ၵူၼ်းႁၵ်ႉၸိူဝ်ႉႁၵ်ႉၸၢတ်ႈ ႁဵတ်းၼႆၵေႃႈၶႃႈၼႆၼႃႇ။ ၵူၺ်းၵႃႈဝႃႈ ဢဝ်ၵႂႃႇဢဝ်မႃးၼႆ မၼ်းၼၢင်းၵေႃႈ သမ်ႉမႃးၺႃးငဝ်းလၢႆးၸိူင်ႉၼႆၼႆၼၼ်ႉၼႃႇၼေႃႈ။ ပေႃးဝႃႈမႃးတူၺ်း ၽဝၸၢတ်ႈပၢၼ်မၼ်းၼၢင်းၼႆႉၼႆ ႁိူၼ်းလူင်ၵေႃႈ ႁၢင်ႈလီႁၢင်ႈငၢမ်းၼေႃႈ မီးလူတ်ႉမီးၵႃး မီးလုၵ်ႈမီးလၢင်း ပဵၼ်ၼႃႈႁိူၼ်းဢုၼ်ႇဢူၵ်းဢုၼ်ႇၸႂ်ၶႃႈၼႃႇ။ မၼ်းၼၢင်းၼႆႉၵေႃႈ ၵႆႉတႅမ်ႈတၢင်ႇ ၼႄလွင်ႈၽဝၸၢတ်ႈပၢၼ်မၼ်း မၼ်းၼၢင်းၵေႃႈ ပဵၼ်ၵူၼ်းတီႈလႆႈၸႂ်ႁၢင်ႈၶိူင်ႈ ဝႃႈသင်ဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ မၢင်ၵေႃႉမၢင်ၵူၼ်းၵေႃႈဝႃႈ ဢူဝ်း ၽဝၸၢတ်ႈပၢၼ်လီ ပေႃးတၼ်းၸဝ်ႈယိင်းၸဝ်ႈၼၢင်း ၵူၺ်းၼႃႇဝႃႈ မႃးၺႃးလႆႈယူႇၼႂ်းၶွၵ်ႈၼႂ်းၵူင်း ယွၼ်ႉၵွပ်ႈပိူဝ်ႈပဵၼ်ၵူၼ်းတီႈၵႆႉလၢတ်ႈၵႆႉၸႃ ဢမ်ႇသင်ထုၵ်ႇႁေၵေႃႈ ၺႃးၵႂႃႇႁဵတ်းၸိူင်ႉၼၼ် တေလႆႈဝႃႈပဵၼ်ဢၼ်လွင်ႈတီႈလီဢဝ်မႃးပဵၼ်တွၼ်ႈသွၼ်တႄႉၼႃႇၼေႃႈ။ ပေႃးဝႃႈယူႇဝႆႉတီႈမိူင်းတီႈဢၼ်ဢမ်ႇပေႃးလွတ်ႈလႅဝ်းႁႃႉသင်ႁႃႉၼႆ လွင်ႈလၢတ်ႈလွင်ႈၸႃႁၢင်ႈၸိူင်ႉၼႆၵေႃႈ လမ်ႇလွင်ႈလႄႈ လီၾၢင်ႉတႄႉ ႁဵတ်းၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ မီးၽူႈလႂ်ၽႂ်တိတ်းတၢမ်းမၼ်းၼၢင်းၽွင်ႈၶႃႈ။ ဢေႃႈ ႁၢင်ႈၼႆႉတႄႉၵေႃႈ ပဵၼ်ႁၢင်ႈတီႈမိူဝ်ႈမၼ်းၼၢင်းပႆႇၺႃးၶွၵ်ႈလႄႈ ဝၢႆးသေမၼ်းၼၢင်းၺႃးၶွၵ်ႈၼႆၶႃႈၼႃႇ။ မိူဝ်ႈလဵဝ်တွင်ႉမၼ်းၼၢင်းၵေႃႈယႂ်ႇယဝ်ႉၶႃႈၼေႃႈ။ ၵၢမ်ႇလီတီႈပိူၼ်ႈပွႆႇပၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။